ၼမ်ႉၵႂၢမ်း ဢွၼ်ႇသေလၢတ်ႈဝႃႈယဵၼ်ဝႆႉ။ ပႆ ပႆ ပႆယဝ်ႉ ပႆယဝ်ႉ။ ဢၼ်ၼႆႉ ႁဵတ်းပၢင်ႁွင်ႇမႃး ပႆယဝ်ႉ။ ဢူၺ်း ယႃႇလူႉၽွင်ႈၵႅၼ်ႇၶဝ် ႁွင်ႉဢဝ်ၼွင်ႉယိင်းၶဝ်မႃး ၵမ်းၼႆႉ ၶဝ်ဝႃႈလမ်သဝ်းသႃႇ ထုင်ႉဢူႈတဵမ် ၵဝ်ၼွင်ႉႁဝ်းၶဝ် ဢဝ်လႃႈ ပေႃးဝႃႈၶႃႈ ႁၵ်ႉၵၼ် ၶဝ်ႁဵတ်းမႃး။ ဢဝ်ၵုမ်ႇတူၺ်းမၼ်းသဝ်းဢိူဝ်ႈ။ သွင်ဢၼ်ၼႆႉ ၼႆႉၶမ်ႈဢွၼ်ႇၼၼ်ႉ ၼွင်ႉဢိူၺ်း ပီႈၼွင်ႉ ပီႈၵေႃႈတဵမ်တူၺ်း တူၺ်းမၼ်းယၢဝ်းၼႃႇ။ ပီႈၵေႃႈတဵမ်ဢဝ်ၶၢဝ်းမၼ်းယိုၼ်း ၶမ်ႈၼႆႉၵေႃႈ ပိူဝ်ႈဝႃႈ ငိုၼ်းသူၼုမ်ႇၼုမ်ႇဢွၼ်ႇ ပိူၼ်ႈၸိုင်ၵိုတ်းငိုၼ်းၼႃႇတႃႇ တေမင်ႇၵလႃႇပၼ်ပီႈၼွင်ႉ ၵိုတ်းၼမ်ယူႇၼေႃႈ။ ယၢမ်းမႃးမိူဝ်ႈလဵဝ်ၼႆႉ ဢၼ်တွၼ်ႈတၢင်းၵေႃႈပဵၼ်ၵေႃႈၶူး သမ်ႉတေလႆႈသူးလႆႈယွၼ်း ပုၼ်ႈၽွၼ်းပီႈၼွင်ႉၶဝ် ၵူႈႁေႃၵူႈႁိူၼ်း ႁႂ်ႈပဵၼ်ၸဝ်ႈၶဝ်ႈၸဝ်ႈငိုၼ်း ႁူမ်ႈပႃးဝီႈၵူၼ်း ယွၼ်းၵေႃႈႁဵတ်းမႃး ၶႃႈၵေႃႈၶႂ်ႈမီးငိုၼ်းၵႂႃႇၵႂႃႇၼေႃႈ။ မီးဝႆႉမၼ်းတူၵ်းဢႃႈ။ 30 ဝၢတ်ႇဢႃႈ 10 ဝၢတ်ႇ 10 ဝၢတ်ႇ။ တၢင်း 10 ဝၢတ်ႇ။ ယၢမ်းမိူဝ်ႈလဵဝ်ၼႆႉ ၵူၺ်းၵႃႈ တွၼ်ႈတၢင်း ပေႃႈၶူးတႄႉ ၶႃႈဝႆႉၵၢင် ၵၢင် ယၢမ်းဝၼ်းယႂ်ႇ ၵဝ်ပိူၼ်ႈၵူၼ်းၼမ်မႃး ၵဝ်ပိူၼ်ႈၵူၼ်းၼမ်ႁေၼႃႇ ၵေႃႈလႃႈ ၵေႃႈယၢဝ်းၼေႃႈ ဢၼ်ၼႆႉ ႁဵတ်းပၢင်ႁွင်ႉႁႂ်ႈယၢဝ်းၼေႃႈ ပေႃးမႃးပီႈၼွင်ႉၵေႃႈ ၶိင်ႇၼႃႈၼႆၵေႃႈ ယွၼ်းသူးထိုင်ပီႈၸၢႆးသၢင်ႇဝီႇ လႄႈ ၼွင်ႉၶမ်းဢွၼ်ႇ ႁႂ်ႈလႆႈမိူဝ်းယူႇမိူင်းၼၢင်းၸွမ်းၵၼ်ၼႆၵေႃႈ လႆႈၶႃႈၼေႃႈ မႂ်ႇသုင်ၶႃႈ။ ဢၼ်ၼႆႉၵႂႃႇသဵင်ႈဝႆႉဢေႃႈ ဢၼ်ၼႆႉၵႂႃႇသဵင်ႈဝႆႉ။ ဢေႃႈၶႃႈလႄႈ ၵမ်းၼႆႉ သမ်ႉတူၵ်းတႃႇဝၼ်းၵူၼ်းၽွၼ်း ၶႃႈၵေႃႈပဵၼ်ၼွင်ႉၶမ်းဢွၼ်ႇ တီႈယူႇသူၶႃႈမိူင်းၼၢင်းၼႆၶႃႈၼေႃႈ။ မေႃၼႃႇၵျႃႉၼႃႇတႅမ်ႉၸႂ်ၶႃႈ ၼႆဢမ်ႇလိူဝ်ၼႆ ဝႃႇသၼႃႇႁၵ်ႉ ၶိင်ႇၼႆႉ ပႆဝၼ်း ဝၼ်းပႆပၼ်ၵဝ်ၶႃႈလႄႈ တၢင်းၸိုဝ်ႈသေ ဢမ်ႇၸႂ်ႈသေၼႆၵေႃႈ ၶႅၼ်းတေႃႈ ပႂ်ႉထွမ်ႇပႂ်ႉယိၼ်းသေၵမ်းၶႃႈ။ ၼႆႉ ဢွၵ်ႇလူင်ၶွင်ပီႈၼွင်ႉတွင်ႇၵျီးၶဝ် သမ်ႉတေမႃးပၼ်ပၼ်ႁႅင်းၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉၶႃႈ ပႂ်ႉ ပႂ်ႉမျွၵ်ႇ ပႂ်ႉတူၺ်း ပႂ်ႉပၼ်ၼႅၼ်ႈပၼ်ႁႅင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၸုမ်းသႅင်ႁဝ်းၶႃႈ ႁွင်ႉဝႃႈ ၼွင်ႉမူၺ် ဝဵင်းတွင်ႇၵျီးၼႆႉ သမ်ႉတေမႃးၵႃႈမွၵ်ႇလူင်ၶွင် ၼႆႉ ပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၶူးၼွင်ႉမူၺ်ၶမ်း ၸိုဝ်ႈၼွင်ႉမူၺ် ၼွင်ႉမူၺ်ၶမ်း ၼွင်ႉမူၺ်ၶမ်းၼႆၶႃႈ။ ၸႂ်ႈ ၸႂ်ႈ ၼႆလႄႈ မၼ်းၵႃႈၵေႃႈလႄႈဝႃႈ မၼ်း မႃးလႄႈ မႃးလႄႈ ၼွင်ႉမူၺ်ဢႃႈ။ ၵေႃႈယႃႉၼမ်ႉမူၺ် ၵေႃႈယႃႉၼမ်ႉငၢႆးဢဝ်ဝႆႉ။ ဢဝ် ဢဝ်လူၺ်း သူႈသူႈ ထီႉလၵ်း။ ၶူးၼႃႈပီႈၸၢႆးယၢင်ႇမႃးႁဝ်းၶႃႈ ပီႈၼွင်ႉမႂ်ႇႁဝ်းၶႃႈ ၼႆၵေႃႈ ၶေႃႁႂ်ႈယူႇလီမီးငိုၼ်း ဢသၢၵ်ႈယၢင်ႇယိုၼ်း ဢၼ်ၼႆႉၵေႃႈ ဝၼ်းတၢင်းမိူဝ်းၼႃႈ ၶေႃႁႂ်ႈယူႇလီမီးသုၵ်း ဢၼ်ၼႆႉၵေႃႈ ဝၼ်းတၢင်းမိူဝ်းၼႃႈသေၵမ်းၼႆၶႃႈ။ ၶႂ်ႈၼွင်ႉမူၺ်ၶမ်း ယွၼ်းသူးပၼ် ၶႃႈ မႂ်ႇသုင်ၶႃႈ။ လဵဝ်ၼႆႉၶႃႈ ၶိုၼ်းမႃး မိူဝ်ႈၵႆႈၸၼ်ႉႁဵတ်းဢဝ် ယႃႇၵႂၢင်ႈၵႂၢင်ႈတွၼ်ႈၼႆႉ ၵႂၢင်ႈၼႆႉ ၵႂၢင်ႈၼႆႉ ယႃႇပေၵႃႈဢၢႆပိူၼ်ႈ ယႃႇပေၵႃႈဢၢႆပိူၼ်ႈ။ ၵႃႈၸၼ်ႉႁဵတ်းၶႃႈၼေႃႈ ပီႈပီႈၼွင်ႉၼွင်ႉၶဝ်ၼႆႉ ဢၼ်ၼမ်ၶႅင်ၶႃႈၼေႃႈ။ လႄႈ ယွၼ်းတွၼ်ႈထိုင်မႃးတီႈ ပေႃႈလုင်းသၢင်ႇဝီႉႁဝ်းလႄႈ ပီႈၸၢႆးသၢင်ႇဝီႉႁဝ်းၶႃႈ လႄႈ တင်းၼွင်ႉသႅင်ၼုမ်ႇဢိူၺ်း လႆႈႁဵတ်းတၢင်းဝၢၼ် ၼၢင်းၸၢမ်မူၼ်းၼႆၶႃႈၼေႃႈ။ ယွၼ်းၶႃႈ သူးထိုင်တီႈပီႈၸၢႆးသၢင်ႇဝီႉလႄႈ ၼွင်ႉသႅင်ၼုမ်ႇ ႁႂ်ႈႁဵတ်းပၢမ်း ဝေႃးၵၼ်ၵေႃႈ ၸွႆႈၸွႆႈႁေ ယႃႇပေၸွႆႈယၢဝ်းၶႃႈ ၵူဝ်တဵမ်ၶိုၼ်းၼႆၶႃႈၼေႃႈ။ လႄႈၵေႃႈ ႁူမ်ႈပႃးထႅင်ႈ ၵေႃႈယွၼ်းၵႂၢမ်းမႃး ဢၼ်ၼႆႉ ၸင်ႇလၢတ်ႈၶႃႈၼေႃႈ ယွၼ်းၵႂၢမ်းပီႈၸၢႆးသၢင်ႇဝီႉလႄႈ ၼွင်ႉသႅင်ၼုမ်ႇၼႆၶႃႈၼေႃႈ။ လႄႈၵေႃႈ ႁဵတ်းဝႃႈ ႁဵတ်းဝေႃးၵၼ် ၵေႃႈတွႆႇတွႆႇၼႆၶႃႈၼေႃႈ။ ပႃႇယုင်ႇ ပႃႇယုင်ႇၼႆၶႃႈၼေႃႈ၊ ပႃႇယုင်ႇလုၵ်ႈတီႈၼႆၶႃႈၼေႃႈ၊ သိုဝ်ႉမႃးငိုၼ်း 200 ဝၢတ်ႇ ဢၼ်ၶၢဝ်ၶၢဝ် ပႃႇၼွင်ႉသႅင်ၼုမ်ႇႁဵတ်းတႃႇၵႃႈ ဢၼ်လႅင်လႅင် ၸၢႆးသၢင်ႇဝီႉသႅင်ႇၶူဝ်ဝႆႉၼႃႇ မႃးၼႆၼႃႇ ၶဝ်တႅမ်ႈၸႂ်မဵဝ်းၼွႆႉ ၼႆႉတႄႉ။ မႂ်ႇသုင်ၶႃႈ ပီႈၼွင်ႉၼွင်ႉပီႈဢဝ်ၶဝ်ၼေႃႈ ၶိုၼ်းမႂ်ႇသုင်ၶႃႈ။ သင်ဝႃႈၼႆ သင်ဝႃႈၼွင်ႉ ပီႈမီးလႆႈမႃး သင်ဝႃႈၼွင်ႉ ပီႈမီးလႆႈမႃး။